ဢၼ်ၼႆႉၵေႃႈ ၶႃႈႁဝ်းသင်ႇမႃး ၽႃပႅၵ်ႉၵရွင်း သၢမ်တီႈၼႆႉၶႃႈ။ တွၼ်ႈတႃႇတေမႃးတိတ်းၽႃလင် တွၼ်ႈတႃႇတေမႃးထၢႆႇၶလိပ်ႉဝီႇတီႇဢူဝ်ႇ ထၢႆႇၶႅပ်းႁၢင်ႈဝႃႈ ၸိူဝ်းၼႆႉၼႆႉၶႃႈၼေႃႈ။ ၶႃႈႁဝ်းသင်ႇမႃးတင်းမူတ်း တေမီးယူႇ 15 ၽႅၼ်ႇၶႃႈ။ ၼိုင်ႈၽႅၼ်ႇၵေႃႈ တေပဵၼ်ယူႇ 18 ဝၢတ်ႇၼႆႉၶႃႈၼေႃႈ။ ယဝ်ႉၵေႃႈ တၢင်းၵႂၢင်ႈ ၼိုင်ႈၽႅၼ်ႇၼႆႉၵေႃႈ တေမီးယူႇ 30 ၵုၼ်း 30 ၼႆႉၶႃႈၼႃႇ။ ဢၼ်ၼႆႉၵေႃႈ ၶႃႈႁဝ်းသိုဝ်ႉၽၢၼ်ႇတၢင်းတိၵ်ႉတွၵ်ႉၼႆႉၶႃႈ။ သင်ဝႃႈၽႂ်သူၼ်ၸႂ်ၼႆၵေႃႈ တဵၵ်းၶဝ်ႈၵႂႃႇတီႈၼႂ်းသၢင်ႈလႆႈၶႃႈၼႃႇ။ ဢၼ်ၼႆႉၵေႃႈ မၼ်းၵေႃႈတေထုၵ်ႇမႅၼ်ႈၵၼ်တင်း တွၼ်ႈတႃႇၵူၼ်းၸိူဝ်းတီႈဢၼ်ဢမ်ႇမီးႁွင်ႈၶႅမ်ႉ ႁွင်ႈဢမ်ႇၶႅမ်ႉ ႁွင်ႈဢမ်ႇႁၢင်ႈလီ ၽႃႁွင်ႈဢမ်ႇႁၢင်ႈလီဝႃႈ ၸိူဝ်းၼႆႉၼႆ သိုဝ်ႉဢၼ်ၼႆႉသေ ၵႂႃႇတိတ်းပႃးသႂ်ႇလႆႈၶႃႈၼေႃႈ။ တွၼ်ႈတႃႇၵူၼ်းၸိူဝ်းဢၼ်တေထၢႆႇၶလိပ်ႉဝီႇတီႇဢူဝ်ႇဝႃႈ ထၢႆႇၶႅပ်းႁၢင်ႈဝႃႈ ၸိူဝ်းၼၼ်ႉၼႆ ဢၼ်ႁွင်ႉဝႃႈ ၶရီႇဢေႇတိူဝ်ႇ ၸိူင်ႉၼၼ်ၶႃႈၼေႃႈ။ တွၼ်ႈတႃႇ ၶရီႇဢေႇတိူဝ်ႇ ၸိူဝ်းၼႆႉ တွၼ်ႈတႃႇ ၶွၼ်ႇထႅၼ်ႉ ၸိူဝ်းၼႆႉၼႆၵေႃႈ မၼ်းၵေႃႈလီတႄႉတႄႉၶႃႈၼေႃႈ။ သင်ဝႃႈႁဝ်းၶႃႈ တႅင်ႇႁွင်ႈႁဝ်းၶႃႈ တူၵ်းတႅင်ႇႁွင်ႈႁဝ်း ႁႂ်ႈႁၢင်ႈလီ ႁႂ်ႈလီလူလီတူၺ်းဝႃႈ ၸိူဝ်းၼႆႉၼႆ မၼ်းၵေႃႈတေၶႅမ်ႉတႄႉတႄႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈမႃးတႅင်ႇႁွင်ႈၶႃႈ ႁႂ်ႈပေႃးလီလူလီတူၺ်း ႁႂ်ႈပေႃးႁၢင်ႈလီတႃၼႆၼၼ်ႉၶႃႈၼႃႇၼႄႇ။ ပဝ်ႉမၢႆယိူင်းဢၢၼ်းၶႃႈၵေႃႈ တေၶႂ်ႈပဵၼ် ၶရီႇဢေႇတိူဝ်ႇသေ တေၶႂ်ႈၽိုၵ်းႁဵတ်း တွၼ်ႈတႃႇတေဢွင်ႇမၢၼ် ၸိူင်ႉၼင်ႇပိူၼ်ႈၼၼ်ႉၶႃႈၼႃႇၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းဢမ်ႇဢွင်ႇမၢၼ်ၵေႃႈ တွၼ်ႈတႃႇၼႂ်းဝၼ်းမိူဝ်းၼႃႈၼၼ်ႉ ႁဝ်းၵေႃႈတွင်ႈတေလႆႈႁဵတ်းသၢင်ႈ ၼႂ်းဝၼ်းမိူဝ်ႈၼႆႉ တႃႇတေဢွင်ႇမၢၼ် တွၼ်ႈတႃႇၼႂ်းဝၼ်းမိူဝ်းၼႃႈၼၼ်ႉၶႃႈၼႃႇၼႄႇ။ ဝၼ်းမိူဝ်ႈၼႆႉ ပေႃးဝႃႈႁဝ်းၶႃႈဢမ်ႇႁဵတ်းသၢင်ႈသင်ဝႆႉၼႆ တွၼ်ႈတႃႇမိူဝ်းၼႃႈၼၼ်ႉ ၼိုင်ႈၶႅၼ်းတေယၢပ်ႇၼႆၶႃႈၼေႃႈ။ တွၼ်ႈတႃႇၵူၼ်းတီႈၸိူဝ်းၶႂ်ႈဢွင်ႇမၢၼ်ဝႃႈ ၸိူဝ်းၼၼ်ႉၼႄႇ ဢမ်ႇဝႃႈႁဝ်းၶႃႈတေႁဵတ်းဢၼ်လႂ် တေသၢင်ႈဢၼ်လႂ်ၼႆၵေႃႈ ႁဝ်းၶႃႈတွင်ႈတေလႆႈမီးၵၢၼ်တီႈဝၢင်းၽႅၼ် တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၶႃႈ။ ႁဝ်းၶႃႈဝၢင်းၽႅၼ်ယဝ်ႉၼႆၵေႃႈ ႁဝ်းၶႃႈလူဝ်ႇလႆႈလူင်းမိုဝ်းၽိုၵ်းႁဵတ်းၵႂႃႇတိၵ်းတိၵ်းၼႆၶႃႈ။ ႁဝ်းၶႃႈဢမ်ႇမေႃၼႆၵေႃႈ ႁဝ်းၶႃႈတေလႆႈလဵပ်ႈႁဵၼ်း ယဝ်ႉၵေႃႈၽိုၵ်းႁဵတ်းၵႂႃႇၸွမ်း ၸိူင်ႉၼႆ ၵူႈဝၼ်းၵူႈဝၼ်းၵေႃႈ ဝၼ်းၼိုင်ႈၵေႃႈ ႁဝ်းၶႃႈတိုၼ်းတေမေႃၼႆၶႃႈ။ ပဵၼ်ႁႅင်းၸႂ်လႄႈ ပၼ်ႁႅင်းၸႂ် တွၼ်ႈတႃႇၵူၼ်းၵူႈၵေႃႉလႄႈ တူဝ်ၶႃႈၵေႃႈ တိုၵ်ႉတေသိုပ်ႇၶတ်းၸႂ်ႁဵတ်းသၢင်ႈၵႂႃႇယူႇၼႆၶႃႈဢေႃႈ။ မႃးၶႃႈ ႁဝ်းသူႈၵႂႃႇၸွမ်းၵၼ်ၶႃႈၼေႃႈ တွၼ်ႈတႃႇၸၢတ်ႈပၢၼ်ႁဝ်း ၼႂ်းဝၼ်းမိူဝ်းၼႃႈၶႃႈ။ မႂ်ႇသုင်ၶႃႈ။